ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ လိူၼ် 3 မႂ်ႇ 5 ၶမ်ႈ၊ ပီၶရိတ်ႉ ဝၼ်းထီႉ 2 လိူၼ် 2 ပီ 2025 ၼႂ်းၶၢဝ်းယၢမ်း တၢင်ႉတိုဝ်းၵမ်တြႃး 4 မူင်းၸဝ်ႉ တေႃႇထိုင် 6 မူင်း ၼႂ်းဝၼ်းႁူၼ်သွင် တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ၵိုင်ႇဝၢၼ်ႈလူင် လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၼႆႉၵေႃႈ တေပဵၼ်တွၼ်ႈၵၢၼ် သပ်းလႅင်း လၢႆးၸၢင်ႈတိုဝ်းၵမ်တြႃးၵႂႃႇ။ ႁဝ်းလပ်းႁူၼိူဝ်ႉ ပိူဝ်ႈလူဝ်ႇယၢၼ်ႇပိင်ႇၺႃႇ ဢဝ်မၼ်းၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ် လပ်းတႃၼိူဝ်ႉ ပိူဝ်ႈတႃႇယၢၼ်ႇပိင်ႇၺႃႇ ယၢၵ်ႈတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းမေႃဝၢင်း ပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼႂ်းဢၼတ်ႉတၼႆၵေႃႈ တူၺ်းတီႈလူမ်း တူၺ်းၸႂ်ၶဝ်ႈဢွၵ်ႇဢွၼ်တၢင်း တူၺ်းၸႂ်ၶဝ်ႈယၢဝ်းယၢဝ်း တူၺ်းၸႂ်ဢွၵ်ႇယၢဝ်းယၢဝ်း တူၺ်းၸႂ်ၶဝ်ႈလိုၵ်ႉလိုၵ်ႉ တူၺ်းၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ လႅပ်ႈတၢႆၼႆႉ မၼ်းၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း ႁဝ်းဢဝ်ၺၢၼ်ႇပိင်ႇၺႃႇၼၼ်ႉ ႁၼ်ၸွမ်းဝူၼ်ႉၸွမ်း ႁၼ်သၽႃႇဝတီႈမၼ်းဢမ်ႇဢုပ်ႉပိူင်ႇလႆႈ တင်ႈတႄႇသိုဝ်ႈႁူဝ်တေႃႇပၢႆတိၼ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် မီးယၢင်ႇၽွင်ႈ တီႈဢၼ်ႁဝ်းဢုပ်ႉပိူင်ႇလႆႈ ဢၼ်ဝႃႈၼၼ်ႉ။ ၸင်ႇဝႃႈ ဢၼ်မၼ်းႁၼ်ငၢႆႈႁၼ်ၽႂ်းၼႃႇၼၼ်ႉ လူမ်းထူၺ်ႈၸႂ်ၶဝ်ႈဢွၵ်ႇၼႆႉ မၼ်းႁဵတ်းၵၢၼ်သေႇသေႇ တင်ႈတႄႇဢၼ် ႁဝ်းမႃးတႄႇပတိသၼ်ႇထေႇ တေႃႇထိုင်ၽွင်းယၢမ်းလဵဝ်ၼႆႉ မၼ်းၼိုင်ႈၶဝ်ႈဢွၵ်ႇ ၶဝ်ႈဢွၵ်ႇတိၵ်းတိၵ်း ႁဝ်းဢမ်ႇၸၢင်ႈၵႂႃႇၵိုတ်း ဢမ်ႇၸၢင်ႈၵႂႃႇသင်ႇမၼ်းလႆႈ။ ပေႃးမိူဝ်ႈလႂ်မၼ်းၵိုတ်းၵေႃႈ ႁူႉဝႃႈမၼ်းတေတၢႆ ပေႃးတၢႆၵေႃႈ တေလႆႈၵိူတ်ႇ ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ။ ၸင်ႇဝႃႈ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ လိူဝ်သေၵိူတ်ႇတၢႆ။ ဢၼ်ၼႆႉၵေႃႈ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းဢီႈဢၼ်ၼႆႉ ၸိူဝ်းလွင်ႈ ပေႃးပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ယဝ်ႉၼႆၸိုင် ၼႆၵေႃႈ ႁဝ်းၵေႃႈတေႁတ်းၸုၼ်ႉတူဝ်ႁဝ်း။ မၼ်းၶႂ်ႈၸဵပ်း ၶႂ်ႈၵူၼ်ႈ ၶႂ်ႈၶိုၼ်ႈ ၶႂ်ႈမိူၺ်ႈ ၶႂ်ႈၵႅၼ်ႇမႃးၵႃႈႁိုဝ်ၵေႃႈ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းယဝ်ႉၼႆၵေႃႈ ႁဝ်းၵေႃႈတေမီးလွင်ႈတၢင်းၶၢမ်ႇ မီးလွင်ႈတၢင်းယိူၼ်ႉ မီးလွင်ႈတၢင်းဢူတ်းၵႂႃႇ။ တႄႇဝႃႈ မၼ်းဢမ်ႇၸႂ်ႈတူဝ်ၵဝ်ၼႃႇၼႆႉ မၼ်းပဵၼ်ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတႃႇ ၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈတူဝ်ႁဝ်း။ ၵေႃႈၼႆ သွင်မႃးၼႆႉ ယူႇၸႂ်ဢၼ်ႁဝ်းၽူင်ႉႁဝ်းပိဝ်ယူႇ ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်တၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ၵေႃႈၼႆ ပေႃးမၼ်းမႃးတီႈလွင်ႈၸႂ်ၼႆၵေႃႈ ဢဝ်ၸႂ်ၼၼ်ႉႁဵတ်းတြႃး ႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇ။ မၼ်းဝူၼ်ႉၸိူင်ႉႁိုဝ် ပဵၼ်ၸိူင်ႉႁိုဝ် ဝူၼ်ႉတၢင်းလင်ႁႃႉ တၢင်းၼႃႈႁႃႉ ၸိူင်ႉၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်းတီႈၸႂ်မၼ်းပဵၼ်။ ၸင်ႇဝႃႈ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ ၵုမ်ႇၵႃႈဝူၼ်ႉယူႇ တိၵ်းတိၵ်းၼႆၵေႃႈ သတိမၼ်းပေႃးသုတ်းသဵင်ႈၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈ။ မၼ်းပိူင်မိူၼ်ၼင်ႇၵူၼ်းတိုၵ်ႉ ၵူၼ်းတၢႆယဝ်ႉၵေႃႈ ဢမ်ႇပွၵ်ႈၶိုၼ်းၵိူတ်ႇ ဢမ်ႇပွၵ်ႈၶိုၼ်း တိုၼ်ႇမႃးၶိုၼ်းလႆႈ ၵေႃႈဝႆႉၸႂ်ၸိူင်ႉၼႆ။ တၢင်းၼႃႈတီႈဢၼ်ၼႆႉ ဢမ်ႇပႆႇထိုင်တိူဝ်ႉၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ။ ဢၼ်ဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉၼႆ ယွၼ်ႉပိူဝ်ႈသင်လႄႈပဵၼ်ၼႆ၊ ယွၼ်ႉပိူဝ်ႈသင်လႄႈႁဝ်းဢမ်ႇထိင်းလႆႈ၊ ယွၼ်ႉပိူဝ်ႈသင်လႄႈႁဝ်းဢမ်ႇဢုပ်ႉပိူင်ႇလႆႈ။ တီႈတႄႉၵေႃႈ ၶႂ်ႈထၢမ်ၸိူင်ႉၼၼ်ၵူၺ်းတင်းၵဝ်ႇ။ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉ။ ပေႃးမၼ်းပဵၼ်ၶွင်ႁဝ်းၼႆ ႁဝ်းလူဝ်ႇသင်ႇမၼ်းလႆႈ။ ယွၼ်ႉဝႃႈ မၼ်းဢမ်ႇၸႂ်ႈၶွင်ႁဝ်းလႄႈ ႁဝ်းဢမ်ႇၸၢင်ႈၵႂႃႇသင်ႇမၼ်းလႆႈ။ ၸင်ႇဝႃႈ ပဵၼ်ဢၼတ်ႉတၼႃႇ။ ဝိၺၢၼၼၶၼ်ႇထႃႇ ဢၼတ်ႉတႃႇ။ ဢေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်လူး၊ ၸႂ်ၼႆႉၵေႃႈ ၵဝ်ဢမ်ႇဢုပ်ႉပိူင်ႇလႆႈလူး၊ ၸႂ်ၼႆႉၵေႃႈ ၵဝ်ဢမ်ႇၸၢင်ႈၵႂႃႇဝၢင်းၶပ်ႉၸီႉသင်ႇမၼ်းလႆႈလူးၼႆ။ ၼႆႉၵေႃႈ ႁဝ်းဝူၼ်ႉၸိူင်ႉၼႆလႄႈ ပၢင်းပဵၼ်ဢၼတ်ႉတ။ ၵမ်းၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း မဵဝ်းၵူဝ်ၵူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ မၼ်းၸိူၵ်ႈဢၼ်မူၼ်ႈဢၼ်ပျေႃႇဢၼ်သိူဝ်း၊ မၼ်းၵူဝ်ဢၼ်တုၵ်ႉၶ။ ၵူၺ်းၵႃႈ မႃးဝူၼ်ႉတူၺ်း တင်ႈတႄႇႁဝ်းၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်သုၶဢၼ်ဝႃႈၼၼ်ႉ မီးတႄႉယူႇႁႃႉ၊ ပဵၼ်ၶွင်ႁဝ်းတႄႉယူႇႁႃႉ၊ ဢၼ်တုၵ်ႉၶဢၼ်ဝႃႈၼၼ်ႉ ႁဝ်းပၢႆႈလႆႈတႄႉယူႇႁႃႉၼႆ ႁႂ်ႈဝူၼ်ႉသိုဝ်ႈၵေႃႈ ဝူၼ်ႉၵေႃႈ မၼ်းတိုၼ်းဢမ်ႇပၢႆႈလႆႈ။ မၼ်းတိုၼ်းမိူၼ်ၼင်ႇ ၵွင်ႉႁဝ်းလႅၼ်ႈၸွမ်းၵူၼ်ႈႁဝ်းတိၵ်းတိၵ်း။ ဢၼ်ပျေႃႇမူၼ်ႈသိူဝ်းၼၼ်ႉၼႆၵေႃႈ ႁဝ်းထၢင်ႇဝႃႈ မၼ်းယူႇၸွမ်းႁဝ်းသေႇသေႇဢႃႈၼႆ ဝူၼ်ႉသိုဝ်ႈၵေႃႈယဝ်ႉ မၼ်းတိုၼ်းဢမ်ႇယူႇၸွမ်းႁဝ်းလႆႈ။ ပေႃးဝႃႈမၼ်းယူႇလႆႈ မၼ်းမီးတႄႉၼႆ မၼ်းႁႃလႆႈတႄႉၼႆၸိုင်ၼႆ ၶႂ်ႈပႅၵ်ႇၵႂႃႇၵူႈတီႈၵူႈတၢင်း ဢမ်ႇမီးၵူၼ်ႈ ဢမ်ႇမီးၶိုၼ်ႈ ဢမ်ႇမီးမိူၺ်ႈ ဢမ်ႇမီးၵႅၼ်ႇ ဢမ်ႇမီးၸဵပ်း ဢၼ်ယူႇလီယူႇသေႇသေႇ ဢမ်ႇပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်သင်။ ပေႃးမၼ်းပဵၼ်ၼၼ်ၼႆၼႆႉ ၶႂ်ႈတဵင်ႇၼႆ ၵႂႃႇၵူႈၽၢႆႇၵူႈပၢႆးဢႃႈ ပေႃးမၼ်းတဵင်ႇလႆႈ ၵွပ်ႈပိူဝ်ႈမၼ်းဢမ်ႇပဵၼ်လႆႈဢႃႈ။ ဢၼ်ၼႆႉ ၶိုဝ်းႁဝ်းဢဝ်တြႃးလႄႈဝူၼ်ႉ ဝႃႈမၼ်းဢမ်ႇဢုပ်ႉပိူင်ႇလႆႈ။ ၼႆႉ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ ဢဝ်ဝေႇတၼႃႇၼႆႉၵေႃႈ ပဵၼ်ဢၼတ်ႉတ၊ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ယွၼ်ႉပိူဝ်ႈၼၼ် လွင်ႈၸႂ်ႁဝ်းပဵၼ်ႁိုဝ်မီးႁိုဝ် ၸႂ်ႁဝ်းၽုင်ႉပိဝ်ၸိူင်ႉႁိုဝ် လၢႆးဢၼ်ႁဝ်းလႆႈၵျၢင်ႉတိုဝ်းၵမ်မႃးၸိူင်ႉႁိုဝ် ဢၼ်ႁဝ်းလႆႈႁဵတ်းလႆႈၵျၢင်ႉတိုဝ်းၵမ်မႃး လၢႆတီႈလၢႆတၢင်း တၢင်ႇတီႈတၢင်ႇတၢင်း ၼႆႉၵေႃႈ ဢဝ်ထိင်းသိမ်းပႅတ်ႈဝႆႉၵမ်းၼိုင်ႈ ႁဝ်းသမ်ႉၶိုၼ်းမႃးၵိူတ်ႇမႂ်ႇ မႃးႁဵၼ်းဢဝ်မႂ်ႇ မိူၼ်ၼင်ႇႁဝ်းတိုၵ်ႉၵိူတ်ႇမႂ်ႇ မိူၼ်ၼင်ႇၼမ်ႉၵဝ်ႇတီႈမၼ်းမီး ႁဝ်းၵေႃႈထွၵ်ႇပႅတ်ႈသဵင်ႈသဵင်ႈ ၼင်ႇႁိုဝ်လႄႈ မၼ်းတေထၢင်ႇႁၢင်ႈၶဝ်ႈလႆႈလီလီၼၼ်ႉ။ ၸင်ႇဝႃႈ တီႈပိူင်လူင်မၼ်း တီႈဢၼ်ဝႃႈမႃးၼၼ်ႉၼႆၵေႃႈ ၶႂ်ႈႁႂ်ႈႁဝ်းဢၼ်ပွင်ႇၸႅင်ႈလႅင်းၸႂ်ဝႃႈ မၼ်းမႃးတီႈတူဝ်ၼႆၵေႃႈ ႁႂ်ႈႁဝ်းၸုၼ်ႉတူဝ်၊ မၼ်းမႃးတီႈၸႂ်ၼႆၵေႃႈ ႁႂ်ႈႁဝ်းၸုၼ်ႉၸႂ်၊ မၼ်းမႃးတီႈၸဵပ်းၼႆၵေႃႈ ႁႂ်ႈႁဝ်းၸုၼ်ႉၸဵပ်း။ တူၺ်းတူဝ် ႁၼ်ၼႂ်းတူဝ် ႁၼ်တီႈဢၼ်မၼ်းဢမ်ႇမီးတူဝ်၊ တူၺ်းၸႂ် ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ်၊ တူၺ်းၸဵပ်း ႁၼ်တီႈၸဵပ်း ႁၼ်တီႈဢၼ်မၼ်းဢမ်ႇမီးၸဵပ်း၊ ႁၼ်တီႈဢၼ်မၼ်းဢမ်ႇမီးတူဝ်ၼႆႉ ပွင်ႇဝႃႈ ဢၼတ်ႉတ။ မၼ်းဢမ်ႇမီးတူဝ် မီးတူၼ်တႄႉ။ ႁၼ်တီႈမၼ်းဢမ်ႇမီးၸႂ်ၼႆ ၼၼ်ႉၵေႃႈ ၸႂ်ၼၼ်ႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ ႁၼ်တီႈမၼ်းဢမ်ႇမီးၸဵပ်းၼႆၵေႃႈ ၸဵပ်းၼႆၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းလႆႈၼၼ်ႉၵေႃႈ ပဵၼ်ဢၼတ်ႉတ။ လွင်ႈလီလႄႈသင် လွင်ႈၸႃႉလႄႈသင် ၵွပ်ႈပိူဝ်ႈဝႃႈ မၼ်းတိတ်းၸပ်းၵပ်းႁဝ်းမႃး ပီယၢဝ်းၶၢဝ်းႁိုင် လွင်ႈတူဝ်လွင်ႈၸႂ် လွင်ႈႁၵ်ႉတူဝ်ၵူဝ်တၢႆၼႆႉ လွင်ႈသွၵ်ႈႁႃလွင်ႈဢၼ်ပျေႃႇမူၼ်ႈသိူဝ်းၼၼ်ႉ မၼ်းတိုၼ်းတိတ်းၸပ်းၵပ်းႁဝ်းမႃး။ ၵွပ်ႈပိူဝ်ႈၼၼ် ပေႃးႁဝ်းမႃးႁူႉလွင်ႈမၼ်းယဝ်ႉၼႆၸိုင် ၵၢၼ်ႁဝ်းတေသိုပ်ႇႁဵတ်းၵၢၼ်တြႃးၵႂႃႇ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီၼႆႉ ႁဝ်းတေဢမ်ႇမုင်ႈမွင်းမၼ်းဢႃႈ တေဢမ်ႇထၢင်ႇမၼ်းဢႃႈ။ လိူဝ်သေႁဝ်းမီးၼႃႈတီႈပုၼ်ႈၽွၼ်း တႃႇတေသိုပ်ႇၶၢဝ်းတၢင်းၵႂႃႇတၢင်းၼႃႈတိၵ်းတိၵ်း တီႈဢၼ်ႁဝ်းလႆႈထွမ်ႇလႆႈငိၼ်း လွင်ႈလၢႆးၵျၢင်ႉတိုဝ်းၵမ် ပၢၵ်ႈၼႄ သပ်းလႅင်းၼႄ လွင်ႈတၢင်းဢၼ်ႁဝ်းတေလႆႈမႃးၵျၢင်ႉတိုဝ်းၵမ် ၼင်ႇႁိုဝ်လႄႈ ႁဝ်းပေႃးတေမေႃဝႆႉဝၢင်းတူဝ် ဝႆႉဝၢင်းၸႂ် ၸင်ႇဝႃႈ ႁႂ်ႈႁဝ်းထွမ်ႇၶဝ်ႈၸႂ်လီလီ ယဝ်ႉၵေႃႈ ဢဝ်ဢိတ်းဢိတ်း ယႃႇပေဢဝ်ၼမ်။ ဢၼ်လႂ်မၼ်းထုၵ်ႇဢူၵ်းထုၵ်ႇၸႂ်ၵေႃႈ ဢဝ်ဢၼ်ၼၼ်ႉ တေလူဝ်ႇဢဝ်ၵႂႃႇသဵင်ႈသဵင်ႈ။ ပေႃးမၼ်းႁႅင်းတီႈတူဝ်ၵေႃႈ ႁႂ်ႈႁတ်းၸုၼ်ႉတူဝ်ႁႂ်ႈလႆႈၼၼ်ႉၼႃႇ။ တြႃးမၼ်းမီးတီႈတူဝ်ၼၼ်ႉၼႃႇ။ မၢင်ပွၵ်ႈ ပေႃးမႃးၼင်ႈၼႆ မၼ်းၵႆႉၶႃၶိုၼ်ႈၼႆ ၵႆႉၼူၶိုၼ်ႈၼႆ ၸိူင်ႉၼႆ ၵႆႉဢႅဝ်ၸဵပ်းၼႆ ၸိူင်ႉၼႆ မၼ်းမီးတီႈၼၼ်ႈၼႃႇ တြႃး မၼ်းတိုတ်ႉၸၼ်မႃးတူၺ်းတီႈၼၼ်ႈၼႃႇ။ တူဝ်ပေႉတူဝ်ၼၼ်ႉလႆႈၵူၺ်း။ ဢၼ်သေႃႇဢၼ်သူၼ်း မၼ်းၵေႃႈႁၢမ်ႈၼမ်ၼၼ်ႉၼႃႇ။ ပေႃးၼင်ႈၵႂႃႇၼႆၸိုင် ဢႅဝ်မိူဝ်း ၶႃမိူဝ်း တွင်ႉမိူဝ်းၼၼ်ႉၼႆႉ ပေႃးပွႆႇမၼ်းဝႃႈၸိူင်ႉၼၼ်တိၵ်းတိၵ်းၼႆ တၢင်းႁၼ်ၽိတ်းၼႆႉ ၵိူတ်ႇၵမ်းလဵဝ်။ ၶႃၵဝ် မိုဝ်းၵဝ် ၵူၼ်ႈၵဝ် ဢႅဝ်ၵဝ်။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ တၢင်းဝူၼ်ႉၽိတ်းၼႆႉ မႃးၸွမ်းၵမ်းလဵဝ်။ ပေႃးၼၼ်ၵေႃႈ ၽိုၼ်ႉပၼ်ဢိတ်းလႄႈ ၶၢႆႉပၼ်ဢိတ်းလႄႈ ယၢႆႈပၼ်ဢိတ်းလႄႈ မၼ်းပဵၼ်ၸိူင်ႉၼၼ်ၼႃႇ။ ၶဝ်ႁဵတ်းၵၢၼ်ၸွမ်းၵၼ်ၼေႃႈ။ ၵူၺ်းၵႃႈ ၼင်ႇႁိုဝ်လႄႈ မၼ်းပေႃးတေဢမ်ႇပဵၼ်ၸိူင်ႉၼၼ်ၼႆၸိုင် ပေႃးမၼ်းတၼ်းလၢတ်ႈတၼ်းဝႃႈမႃးယဝ်ႉၼႆ ၶႃမိူဝ်းမၼ်းမီး ဢႅဝ်ဢမ်ႇမီးၼႆ သမ်ႉၶိုၼ်းလူဝ်ႇမႄးၶတ်းမၼ်းၶိုၼ်းၼႃႇ။ ပေႃးတၢင်းႁၼ်ၽိတ်း ပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ တၢင်းႁၼ်မၢၼ်ႇမႅၼ်ႈၼၼ်ႉ ၶဝ်ႈၵႂႃႇ ႁဵတ်းၵၢၼ်ၸွမ်း။ ပေႃးတၢင်းဝူၼ်ႉၽိတ်း ပေႃႇမႃးယဝ်ႉၼႆၵေႃႈ တၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ ၶဝ်ႈၵႂႃႇႁဵတ်းၵၢၼ်ၸွမ်း။ ၸင်ႇဝႃႈ မၼ်းပဵၼ်ႁိုဝ်ၵေႃႈယဝ်ႉ မၼ်းၶႂ်ႈၶိုၼ်ႈ ႁူၶႂ်ႈၶိုၼ်ႈ ၶႃၶႂ်ႈၶိုၼ်ႈ တိူင်းမၼ်း ၶႃဢမ်ႇမီး။ ဢၼ်ၶိုၼ်ႈၼၼ်ႉ မၼ်းပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ တီႈတႄႉ ပေႃးမၼ်းဢမ်ႇမီးၶႃၵေႃႈ မၼ်းဢမ်ႇမီးၶိုၼ်ႈဢႃႈ၊ မၼ်းဢမ်ႇမီးဢႅဝ်ၵေႃႈ မၼ်းဢမ်ႇမီးၶိုၼ်ႈဢႃႈ။ ၵွပ်ႈပိူဝ်ႈႁဝ်းယုမ်ႇဝႃႈ မၼ်းမီးႁူ မီးၶႃ မီးမိုဝ်း မီးတူဝ်ၼႆ မၼ်းၸင်ႇလႆႈမီးၶိုၼ်ႈ။ ပေႃးဢဝ်ၵဝ်ဢွၵ်ႇၵေႃႈ ၶိုၼ်ႈဝႃႈ ဢၼ်ၸဵပ်းဝႃႈ ဢၼ်သႅပ်ႇဝႃႈ မၼ်းဢမ်ႇမီး။ ဢၼ်ၸဵပ်းၵႅၼ်ႇတွင်ႉတွတ်ႇၼႄႉသၢၼ်ႇၼႆႉ မၼ်းပဵၼ်တူဝ်တုၵ်ႉၶၼႆၼႃႇ၊ မၼ်းပဵၼ်ၽွၼ်းဢၵျူဝ်းမၼ်း ႁွင်ႉဝႃႈတူဝ်တုၵ်ႉၶသဵတ်ႈၸႃႇၼႆ။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉ ပဵၼ်သင်၊ ပဵၼ်ႁူၵဝ် ၶႃၵဝ် ပဵၼ်မိုဝ်းၵဝ် တူဝ်ၵဝ် ပဵၼ်ၸႂ်ၵဝ် ၸဵပ်းၵဝ် ပဵၼ်ၶၼ်ႇထႃႇၶွင်ၵဝ် ဢၼ်ၼၼ်ႉၼႃႇ ပဵၼ်ႁဵတ်ႇ ပဵၼ်ဢၵျွင်းၶွင်တုၵ်ႉၶ။ တီႈတႄႉ ဢၵျွင်းတုၵ်ႉၶ လႄႈ ဢၵျူဝ်းတုၵ်ႉၶ ဢၼ်ၸဵပ်းၵႅၼ်ႇတွင်ႉတွတ်ႇၼႄႉသၢၼ်ႇ ဢၼ်ၵတ်းဢၼ်သၼ်ႇဢၼ်ဝႆယူႇၼႆႉ ပဵၼ်ဢၵျူဝ်းတုၵ်ႉၶ။ ၵွပ်ႈပိူဝ်ႈသင်လႄႈ မီးလွင်ႈတၢင်းၸဵပ်းၵႅၼ်ႇတွင်ႉတွတ်ႇၼႄႉသၢၼ်ႇ၊ ၵွပ်ႈပိူဝ်ႈမီးဢၵျွင်းတုၵ်ႉၶလႄႈ ၸင်ႇလႆႈမီးလွင်ႈတၢင်းၸဵပ်းၵႅၼ်ႇတွင်ႉတွတ်ႇၼႄႉသၢၼ်ႇ။ မိူၼ်ဝႃႈ ဢၵျွင်းတုၵ်ႉၶၼႆႉၵေႃႈ ပဵၼ်ႁူၵဝ်ၸဵပ်း ပဵၼ်ၶႃၵဝ်ၶိုၼ်ႈ ပဵၼ်ဢႅဝ်ၵဝ်ၸဵပ်း ပဵၼ်တွင်ႉၵဝ်ၸဵပ်း တူဝ်ၵဝ်ၵူၼ်ႉၵူၼ်ႉၶိုၼ်ႈၶိုၼ်ႈၼႃႇ ၸႂ်ၵဝ်ပေႃးၶႂ်ႈၶၢပ်ႇၶႂ်ႈပုတ်းပဵၼ်ၵမ်းဢႃႈ ၵဝ်ၼႆႉၸဵပ်းလိူဝ်ပိူၼ်ႈ ပိူၼ်ႈၶိုတ်းၵဝ်ၸိူင်ႉၼႆ။ ဢၼ်ၼၼ်ႉၼႃႇ ပဵၼ်ဢၵျွင်း ပဵၼ်ႁဵတ်ႇၶွင်တုၵ်ႉၶ။ မိူၼ်မၼ်းႁဵတ်းၵၢၼ်ၸွမ်းၵၼ် သမ်ႉတေလႆႈႁဵတ်းႁိုဝ် ဢဝ်ဢၵျွင်းသုၶၵေႃႈဢွၵ်ႇ။ ဢၵျွင်းသုၶၼႆႉ ႁဝ်းဝႃႈပဵၼ်မၵ်ႉၵသဵတ်ႈၸႃႇ၊ မၵ်ႉၵသဵတ်ႈၸႃႇၼၼ်ႉ ပဵၼ်သင်ၼႃႇ၊ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ ပေႃးမီး မၼ်းဢမ်ႇလူဝ်ႇၸဵပ်း မၼ်းဢမ်ႇလူဝ်ႇၶိုၼ်ႈ မၼ်းဢမ်ႇလူဝ်ႇမိူၺ်ႈ မၼ်းဢမ်ႇလူဝ်ႇၵႅၼ်ႇ၊ ပေႃးမီးၸႂ်ၼႆ မၼ်းလူဝ်ႇသၢမ်းသၢဝ်သေႇသေႇ။ ပေႃးမီးဢၼ်ပျေႃႇမူၼ်ႈသိူဝ်းတႄႉၼႆ မၼ်းယႃႇပေမီးလွင်ႈတၢင်းဢၼ်ဢမ်ႇယူႇလီၼၼ်ႉ။ လွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉ ၶဝ်ႈၵႂႃႇႁၼ် လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ မၼ်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ်၊ မၼ်းပဵၼ်ဢၼတ်ႉတ ဢမ်ႇၸႂ်ႈၸႂ်ၵဝ်၊ မၼ်းပဵၼ်ဢၼတ်ႉတ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်။ ပေႃးၵႂႃႇႁႃလွင်ႈတၢင်းၽိတ်းပိူၼ်ႈၼႆၵေႃႈ ၽိတ်းၼႆႉ ဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ဢၼ်ၼႆႉႁွင်ႉဝႃႈပဵၼ်မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ ပဵၼ်ဢၵျွင်းၶွင်သုၶ။ ၽွၼ်းဢၵျူဝ်းသုၶတႄႉ မၼ်းပဵၼ်ၽွၼ်းမၼ်းတႄႉ။ ပေႃးမိူဝ်ႈလႂ် ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ မၼ်းလပ်းၵႂႃႇယဝ်ႉ ဢၵျွင်းတုၵ်ႉၶလပ်းၵႂႃႇ ဢၵျူဝ်းတုၵ်ႉၶၵေႃႈလပ်းၵႂႃႇ။ ပေႃးဢၵျွင်း ဢၵျူဝ်းတုၵ်ႉၶ လပ်းၵႂႃႇယဝ်ႉၵေႃႈ ၽူၼ်ဢၵျူဝ်းသုၶ ဢၼ်ဝႃႈၼၼ်ႉၵေႃႈ ၵိူတ်ႇၶိုၼ်ႈမႃး။ ၽူၼ်ဢၵျူဝ်းသုၶၼၼ်ႉ ပဵၼ်သင်ၼႃႇ၊ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ၊ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ ဢၼ်ၼၼ်ႉၼႃႇ ပဵၼ်ဢၵျူဝ်းၶွင်သုၶ။ ၸင်ႇဝႃႈ ဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ႈ သဵတ်ႈၸႃႇတြႃး ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈၼႆႉ မၼ်းမီးသီႇပိူင်ဢၼ်။ ဢၼ်ႁဝ်းမႃးၼင်ႈလပ်းတႃႁႃ ၽွင်းယၢမ်းလဵဝ်ၼႆႉ ႁႃသဵတ်ႈၸႃႇဝႃႈ ဢၼ်ႁႃၸဵပ်း ႁႃၵူၼ်ႉ ႁႃၶိုၼ်ႈၼၼ်ႉ ႁဝ်းႁႃသဵတ်ႈၸႃႇဝႃႈ ႁႃတုၵ်ႉၶသဵတ်ႈၸႃႇဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ ၼႆႉ ႁႃသဵတ်ႈၸႃႇ။ ဢၼ်ၼႆႉၵေႃႈ ပဵၼ်ၽႃႇဝၼႃႇၵိတ်ႉၸ ၼႆၵေႃႈဝႃႈ တတ်ႉသၼၵိတ်ႉၸ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်း ပေႃးႁၼ်ၸဵပ်း ႁၼ်ၵူၼ်ႉ ႁၼ်ၶိုၼ်ႈယဝ်ႉၼႆၵေႃႈ ၸဵပ်းၶိုၼ်ႈၼႆႉ မၼ်းလုၵ်ႉတီႈလႂ်မႃး ဢၼ်ႁဝ်းဝႃႈမႃးမိူဝ်ႈၸဝ်ႉ ၼႃႇ လုၵ်ႉတီႈဢၵျွင်းတုၵ်ႉၶ မၼ်းၸင်ႇလႆႈမီးၸဵပ်း မီးၵူၼ်ႉ မီးၶိုၼ်ႈ မီးၵတ်း မီးမႆႈ မီးၼၢဝ် ၵွပ်ႈပိူဝ်ႈယူႇမႃး မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ်။ ဢၼ်ၼႆႉ သၢဝ်ႁႃႁဵတ်ႇႁၢၵ်ႈငဝ်ႈ။ ပေႃးႁၼ်ႁဵတ်ႇႁၢၵ်ႈငဝ်ႈမၼ်းယဝ်ႉၼႆၵေႃႈ ပႁႃႇၼၵိတ်ႉၸ ယဝ်ႉၵေႃႈ တတ်းဢွၵ်ႇ ၵွၵ်းဢွၵ်ႇ သင်ဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်းပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ သင်ဝႃႈ ၼင်ႈလပ်းတႃ ႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ႁႃသဵတ်ႈၸႃႇတြႃး ႁႃတုၵ်ႉၶသဵတ်ႈၸႃႇ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ။ ပေႃးၸဵပ်းၵိူတ်ႇ တုၵ်ႉၶၵိူတ်ႇမႃးယဝ်ႉၼႆ ၸင်ႇလႆႈႁၼ်တုၵ်ႉၶသဵတ်ႈၸႃႇ။ ဢၼ်ႁဝ်းလႆႈထွမ်ႇလႆႈယိၼ်း ၸႃႇတိ ၸရႃႇ ပျႃႇထိ မရၼ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ဢၼ်ဝႃႈၼၼ်ႉ ၵိူတ်ႇၵေႃႈပဵၼ်တုၵ်ႉၶ ထဝ်ႈမႃးၵေႃႈပဵၼ်တုၵ်ႉၶ ၸဵပ်းမႆႈၶႆႈၼၢဝ်ၵေႃႈပဵၼ်တုၵ်ႉၶ တၢႆၵေႃႈပဵၼ်တုၵ်ႉၶ။ လႆႈၽၢတ်ႇယၢၼ်ၵူၼ်းတီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ ဢမ်ႇၽၢတ်ႇလိပ်းၵေႃႈ ၽၢတ်ႇတၢႆၵေႃႈပဵၼ်တုၵ်ႉၶ။ သမ်ႉလႆႈယူႇၸမ်ႁိမ်းႁွမ်းၵူၼ်းတီႈဢၼ်ႁဝ်းဢမ်ႇပေႃးႁၵ်ႉပေႃးမၵ်ႉပေႃးၸိူၵ်ႈၼႆၵေႃႈပဵၼ်တုၵ်ႉၶ။ ဢၼ်ၼႆႉႁဝ်းဢမ်ႇပေႃးၶဝ်ႈၸႂ်။ ႁဝ်းထွမ်ႇယဝ်ႉၵေႃႈယဝ်ႉဝႆႉ။ ႁဝ်းၵႆႉလႆႈၵႂႃႇႁဵတ်းၵႂႃႇသူတ်ႇၵၼ်ယူႇၼႃႇ ထမ်ႇမသဵတ်ႈၸႃႇၼၼ်ႉ ထမ်ႇမၸၵ်ႉၵၼ်ဝႃႈၼၼ်ႉ သူတ်ႇၵေႃႈသူတ်ႇၸိူင်ႉၼၼ်ၵူၺ်းၼႃႇ သူတ်ႇဢဝ်မူၼ်ႈဢဝ်ပျေႃႇမၼ်းၵူၺ်းၼႃႇ။ ဢထိပ်ႉပႄႇမၼ်းပဵၼ်ႁိုဝ် ႁဝ်းၵေႃႈဢမ်ႇပွင်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းဢမ်ႇပွင်ႇလႄႈ ႁဝ်းၸင်ႇလႆႈမႃးႁႃတူၺ်းၼၼ်ႉၼႃႇ။ ႁႃဢၼ်မၼ်းလႆႈတုမ်ႉတိူဝ်ႉ မၼ်းလႆႈႁပ်ႉႁူႉ ဢမ်ႇဝႃႈၽူႈယိင်းၽူႈၸၢႆး ဢမ်ႇဝႃႈၵူၼ်းပီးၵူၼ်းယွမ် ဢမ်ႇဝႃႈဝုၼ်ၸဝ်ႈမႄႈၶဝ် ဢမ်ႇဝႃႈၽူႈယိင်းၽူႈၸၢႆး ပေႃးၼင်ႈတိုၵ်ႉႁၼ်ၵူႈၵေႃႉ မၼ်းလိူၵ်ႈၵူၼ်းၼုမ်ႇၵူၼ်းထဝ်ႈ သဵတ်ႈၸႃႇဢၼ်မၢၼ်ႇမႅၼ်ႈလိူဝ်ၼႆႉၵေႃႈ ဢမ်ႇမီးဢၼ်လႂ်။ ၸင်ႇဝႃႈ မႃးႁႃသဵတ်ႈၸႃႇ ပွင်ႇဝႃႈ မႃးႁႃၸဵပ်း ႁူႉၸၵ်းၸဵပ်း ႁူႉၸၵ်းသဵတ်ႈၸႃႇ ႁပ်ႉဢဝ်ၸဵပ်း ႁပ်ႉဢဝ်သဵတ်ႈၸႃႇ ဝၢင်းႁဵတ်ႇၶွင်ၸဵပ်း ႁူႉၸၵ်းႁဵတ်ႇ သဵတ်ႈၸႃႇ ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈၼၼ်ႉ ယဝ်ႉၵေႃႈ ဢဝ်ဢွၵ်ႇ ၵွၵ်းဢွၵ်ႇ ဝၢင်းဢွၵ်ႇ ၼႆ ၸင်ႇဝႃႈ ႁဵတ်းတြႃး တြႃးၼၼ်ႉၵေႃႈ ပဵၼ်ဢၼတ်ႉတ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼိတ်ႉသၼ်ႇၼၼ်ႉ မၼ်းပဵၼ်ဢၼ်မၢၼ်ႇမႅၼ်ႈ ပဵၼ်တြႃးၼၼ်ႉၼႃႇ ပဵၼ်သဵတ်ႈၸႃႇတြႃးၼၼ်ႉၼႃႇ။ ပေႃးႁူႉပေႃးႁၼ်လီလီယဝ်ႉၼႆၵေႃႈ ၵွၵ်းဢွၵ်ႇ ၵွၵ်းဢွၵ်ႇ ၼႆၵေႃႈ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းပဵၼ်ဢၼတ်ႉတ ၼႆၵေႃႈလႆႈ။ မိူၼ်ႁဝ်းသိုပ်ႇၶၢဝ်းတၢင်းၵွၼ်ႇၼၼ်ႉ ႁပ်ႉလႆႈၽွင်ႈ ဢမ်ႇႁပ်ႉလႆႈၽွင်ႈၼႆၵေႃႈ ပေႃးႁဝ်းပွင်ႇၸႅင်ႈလႅင်းသႂ်ဢၼတ်ႉတၼႆၵေႃႈယဝ်ႉ။ ပေႃးႁဝ်းဢမ်ႇၼိုင်ၽိုၼ်ႉတူၵ်း ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ဢမ်ႇႁၵ်ႉတူဝ်ၵူဝ်တၢႆ မၼ်းၵေႃႈပဵၼ်ဢၼတ်ႉတ။ ႁိုဝ် ႁဝ်းဝႃႈဢၼတ်ႉတတိၵ်းတိၵ်းၼႆၸိုင် ႁဝ်းသမ်ႉႁၵ်ႉတူဝ်ၵူဝ်တၢႆ ႁဝ်းသမ်ႉဢဝ်ၸႂ်ႁဝ်းဝႃႈၼႆ ဢၼ်ၼၼ်ႉမၼ်းပဵၼ်ဢၼတ်ႉတလႆႈ။ မၼ်းတိုၵ်ႉပဵၼ်ၵဝ်တိၵ်းတိၵ်း ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် တၢင်းႁၼ်တိုၵ်ႉၽိတ်းယူႇ။ ပေႃးတၢင်းႁၼ်ၽိတ်းၵေႃႈ တၢင်းဝူၼ်ႉၽိတ်းမႃးၸွမ်း။ ပေႃးၼၼ်ၵေႃႈ ၽိုၼ်ႉပႃးၼႆ ၽိုၼ်ႉပႃးၼႆ ၶၢႆႉပႃးၼႆ ယၢႆႈပႃးၼႆ ၵူၺ်းၵႃႈ ၽိုၼ်ႉၸိူဝ်ႉၵေႃႈလၢႆးဢႃႈ မၼ်းၵေႃႈဢမ်ႇႁၢႆ။ ၶႂ်ႈၽိုၼ်ႉၵေႃႈၽိုၼ်ႉ ၸိူဝ်ႉၵေႃႈၽိုၼ်ႉၼေႃႈ။ လႆႈၵႃႈၵူၼ်ႉမၼ်း ပေႃးယဝ်ႉၸဵပ်းမႃး ထၢင်ႇမၼ်းတေႁၢႆ ၽိုၼ်ႉတၢင်းသၢႆႉ ၸဵပ်းတၢင်းၶႂႃ ၽိုၼ်ႉတၢင်းၶႂႃ ၸဵပ်းတၢင်းသၢႆႉ၊ ၶၢႆႉတၢင်းၼႃႈ ၸဵပ်းတၢင်းလင်၊ ၶၢႆႉတၢင်းလင် ၸဵပ်းတၢင်းၼႃႈ ပဵၼ်ၸိူင်ႉၼၼ်ၼႃႇ။ တီႈလႂ်မၼ်းပဵၼ်သဵတ်ႈၸႃႇ မၼ်းလွတ်ႈလႆႈၼႃႇ။ လိူဝ်သေလၢႆးတႃႇတေလွတ်ႈလႆႈၼၼ်ႉ တေလႆႈႁဵၼ်းႁူႉယူႇၸွမ်းမၼ်းၼႆႉ။ ပေႃးၶႂ်ႈပူၼ်ႉတုၵ်ႉၶ ၶႂ်ႈႁၼ်တုၵ်ႉ ပေႃးၶႂ်ႈပူၼ်ႉတုၵ်ႉၶ ႁဝ်းလူဝ်ႇႁႃတုၵ်ႉၶ၊ လူဝ်ႇႁၼ်တုၵ်ႉၶ လူဝ်ႇႁူႉၸၵ်းတုၵ်ႉၶ။ ပေႃးၶႂ်ႈပူၼ်ႉၸဵပ်း ႁဝ်းလူဝ်ႇႁူႉၸၵ်းၸဵပ်း၊ ႁဝ်းလူဝ်ႇႁႃၸဵပ်း ႁဝ်းၸင်ႇတေပူၼ်ႉၸဵပ်းလႆႈ။ ပေႃးႁဝ်းၵူဝ်တုၵ်ႉၶ ၵူဝ်ၸဵပ်း ႁဝ်းသမ်ႉပၢႆႈမၼ်းယူႇ ၵေႃႈဢမ်ႇပူၼ်ႉမၼ်းလႆႈပွၵ်ႈ။ ၵွပ်ႈပိူဝ်ႈၼၼ် ပေႃးၶႂ်ႈပူၼ်ႉမၼ်း ပေႃးၶႂ်ႈယူႇၸွမ်းမၼ်းလႆႈၼႆၸိုင် တေလႆႈႁဵၼ်းႁူႉလႆႈယူႇၸွမ်းမၼ်း။ ပေႃးၶႂ်ႈပူၼ်ႉမၼ်းတႄႉ ၵွပ်ႈပိူဝ်ႈမၼ်းပူၼ်ႉလႆႈၼႃႇ မိူၼ်ငဝ်းလႅၼ်ႈၸွမ်းၵူၼ်ႈ ႁဵတ်းႁိုဝ်တေယူႇၸွမ်းမၼ်းလႆႈ ဢၼ်ၼႆႉၶေႃႈလမ်ႇလွင်ႈလႄႈပိူၼ်ႈ။ မိူၼ်ၼင်ႇၼမ်ႉၼႆႉ ၼမ်ႉမၼ်းၼႃႇ မၼ်းယူႇၸွမ်းၵၼ်သေတႃႉၵေႃႈ မၼ်းတိတ်းၵၼ်။ ဢၼ်ၼႆႉ ႁဝ်းတေလႆႈၽိုၵ်းႁဵၼ်းၸိူင်ႉၼႆ။ ပေႃးဝႃႈၼၼ်ၼႆလႄႈ မၼ်းပဵၼ်ႁိုဝ်မႃးၵေႃႈယဝ်ႉ ၶတ်းပူၼ်ႉႁႃႉ ၵႅၼ်ႇပူၼ်ႉႁႃႉ သႅပ်ႇပူၼ်ႉႁႃႉ မႆႈပူၼ်ႉႁႃႉၼႆၵေႃႈ ဢေႃႈ ဢၼ်ၼႆႉ မၼ်းပဵၼ်တုၵ်ႉၶ ပဵၼ်သဵတ်ႈၸႃႇလူးၼႆ။ ဢၼ်ၵဝ်ႁႃၼႆႉ ပဵၼ်ဢၼ်ၼႆႉယဝ်ႉၼႆ ဢၼ်ၼႆႉဢႃႈ ပေႃးမၼ်းပေႃႇမႃးၵမ်းလႂ်ၼႆၵေႃႈ ဢဝ်ဢၼ်ၼႆႉ သႂ်ႇဢူၵ်းသႂ်ႇၸႂ်။ ဢမ်ႇၸႂ်ႈဝႃႈ ႁဝ်းမႃးၼင်ႈလႄႈ ဢလူဝ်း ပေႉၸဵပ်းၼႃႇလႃႈ ပိူၼ်ႈၼႆႉဢမ်ႇၸဵပ်းယဝ်ႉၼႆ ၵဝ်ၼႆႉဢၢပ်ႈမိူၼ်ၸဵပ်းဝႆႉဢေႃႈၼႆ မၼ်းပဵၼ်တြႃးယဝ်ႉ ဢမ်ႇၸႂ်ႈ။ ဢၼ်ၸဵပ်းၼၼ်ႉၼႃႇ မၼ်းပဵၼ်တြႃး ပဵၼ်သဵတ်ႈၸႃႇတြႃးၼၼ်ႉ ပဵၼ်တုၵ်ႉၶသဵတ်ႈၸႃႇ။ ၵမ်းၸဵပ်း ၵမ်းၵူၼ်ႈ ၵမ်းၶိုၼ်ႈ ၵမ်းမိူၺ်ႈ ဢၼ်ၼၼ်ႉၼႃႇ ပဵၼ်တြႃး။ ပေႃးမၼ်းၸဵပ်းႁႅင်းၶိုၼ်ႈ ႁႅင်းၶိုၼ်ႈ ဢၵျူဝ်းမၼ်းၵိူတ်ႇၵေႃႈ ဢၵျွင်းမၼ်းၵေႃႈၵိူတ်ႇဢႃႈ၊ ၽူၼ်မၼ်းၵိူတ်ႇၵေႃႈ ႁဵတ်ႇမၼ်းၵိူတ်ႇဢႃႈ။ ပေႃးတူၺ်းတူၺ်းၵႂႃႇ မၼ်းႁႅင်းၶိုၼ်ႈ ႁႅင်းၶိုၼ်ႈ ႁႅင်းၶိုၼ်ႈ ၵဝ်ၼႆႉမႃး ၶႃၵဝ်ၼႆႉ ဢႅဝ်ၵဝ်ၼႆႉၼႆႉ ဢၵျွင်း ႁဵတ်ႇႁၢင်ႈဢဝ် ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶၼႆႉ မၼ်းႁဵတ်းၵၢၼ်ၵမ်းလဵဝ်။ ပေႃးမၼ်းႁဵတ်းၵၢၼ်ၵမ်းလဵဝ်ဢႃႈၼႆၵေႃႈ ဢဝ်ၵျွင်းသုၶၼၼ်ႉ မၼ်းၸႂ်ႈႁူဝ်ၵဝ် မၼ်းၸႂ်ႈမိုဝ်းၵဝ် ႁဵတ်းၸိူင်ႉႁိုဝ်ၵေႃႈယဝ်ႉ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉထတ်းသၢင်တူၺ်းလီလီ။ ပေႃးမၼ်းပဵၼ်ၵဝ်တႄႉၼႆ ၵဝ်လူဝ်ႇသင်ႇလႆႈလူး လူဝ်ႇႁႂ်ႈမၼ်းၵိုတ်းလႆႈဢၼ်ၼႆႉၼႆ ဢဝ်ၼႆႉသႂ်ႇဢူၵ်းသႂ်ႇၸႂ် ၶဝ်ႈဢူၵ်းၶဝ်ႈၸႂ်။ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈ ႁဝ်းလူဝ်ႇမေႃဝူၼ်ႉဝၢင်းဝႃႈ ဢေႃႈ မၼ်းၸႂ်ႈၵဝ်လူး မၼ်းပဵၼ်ဢၼတ်ႉတလူး ၵဝ်ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလူးၼႆ။ မိူၼ်ၼင်ႇၸိူင်ႉႁိုဝ် မိူၼ်ႁဝ်းႁုင်ၶဝ်ႈၼၼ်ႉၼႃႇ လူမ်းႁႅင်း ၾႆးလုၵ်ႉ ၶဝ်ႈသုၵ်း ၼမ်ႉႁႅင်ႈ။ မိူၼ်ႁဝ်းတေႁုင်ၶဝ်ႈ ႁဝ်းၵေႃႈသူၼ်းၾႆးႁႂ်ႈလုၵ်ႉလုၵ်ႉ။ ၵမ်းၼိုင်ႈမႃးၼႆႉ ပေႃးႁဝ်းဢမ်ႇၵႆႉယုၵ်ႉၵႆႉၶၢႆႉၵေႃႈ ၼမ်ႉမၼ်းၽူတ်ႉ၊ ပေႃးၼမ်ႉၽူတ်ႉ ၼမ်ႉမၼ်းႁႅင်ႈမႃး ၶဝ်ႈၵေႃႈသုၵ်းဢႃႈ။ မိူၼ်ၼၼ်ၼင်ႇၵဝ်ႇ ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ပေႃးႁဝ်းဝၢင်းႁုင်ၵႂႃႇယဝ်ႉၼႆၸိုင် ပေႃးမၼ်းႁႃၼမ်ႉတေၽူတ်ႉမႃး ၵၼ်းမၼ်းႁႃတေၶိုၼ်ႈမႃး ႁဝ်းသမ်ႉဢဝ်ယုၵ်ႉလူင်းၼႆ မၼ်းၶဝ်ႈမၼ်းတေဢမ်ႇသုၵ်းဢိင်ပွၵ်ႈ။ ၵၢၼ်ၼင်ႈတြႃးၼႆႉၵေႃႈ မိူၼ်ၼင်ႇၼၼ်ၵေႃႈ တူၺ်းပိူၼ်ႈၼင်ႈလႆႈ ႁဝ်းၼင်ႈလႆႈ၊ ပိူၼ်ႈႁဵတ်းလႆႈ ႁဝ်းႁဵတ်းလႆႈ။ ၶၢဝ်းတၢင်း 2 ၸူဝ်ႈမူင်းၵူၺ်းတႄႉ ဢမ်ႇပဵၼ်သင်ၼႆ။ ႁဝ်းယူႇၼႂ်းတွင်ႉ ၶၢဝ်းတၢင်း 8 လိူၼ် 9 လိူၼ်ၼႆႉ ယင်းယူႇလႆႈၼႆ။ ဝႆႉၸႂ်ၸိူင်ႉၼႆ မၢင်ပွၵ်ႈႁဝ်းၼင်ႈဢုပ်ႇၵၼ်ထိုင်မိူင်းလႅင်း ယင်းႁဵတ်းလႆႈ။ ၼင်ႈၵိၼ်ၼင်ႈလဵၼ်ႈ ထိုင်မိူင်းလႅင်း ယင်းႁဵတ်းလႆႈၼႆ ဢဝ်ၼႆႉသႂ်ႇဢူၵ်းသႂ်ႇၸႂ်။ ဢၼ်ႁဝ်းမႃးႁဵတ်းၵၢၼ်တြႃး ၶၢဝ်းတၢင်း 2 ၸူဝ်ႈမူင်းၼႆႉ လူဝ်ႇႁဵတ်းလႆႈၵႂႃႇၼႆ တွင်ႈၶိုၼ်းမႄးၶတ်းၸႂ်တူဝ်ၸႂ်ၸဝ်ႈၵဝ်ႇ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ မၼ်းၵေႃႈတေၽၢၼ်ၵႂႃႇ မၼ်းၵေႃႈတေႁဵတ်းလႆႈၵႂႃႇ။ ဢၼ်ႁဝ်းဢမ်ႇပႆႇယၢမ်ႈတိူဝ်းၼၼ်ႉ ဢၼ်ႁဝ်းယၢမ်ႈတႄႉၵေႃႈ ႁူႉလၢႆးမၼ်းၵူႈၸိူဝ်ႉၵူႈလွင်ႈ။ ၵူၺ်းၵႃႈ ယၢမ်ႈႁူႉသေတႃႉ ပေႃးႁိုင်ႁဝ်းၵႆႉမႃးႁဵတ်းၵေႃႈ မိူၼ်မႃးၶိုၼ်းတႄႇငဝ်ႈၶိုၼ်း။ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ၶိုဝ်းႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။